မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်းၶဝ် ၵူႈၵေႃႉလႄႈၵူႈၵူၼ်း သၢမ်ပၼ်ၸဵတ်းသႅၼ်။ ၶလိပ်ႉၼႆႉၵေႃႈ ၶႃႈတေမႃးၽိုၵ်းဢၢၼ်ႇ တႃႇၸႂ်ႉတိုဝ်းၵူႈဝၼ်းၶႃႈၼႃႇ ပဵၼ်ၵႂၢမ်းဢင်းၵိတ်ႉၼႆႉၶႃႈ မႃးထွမ်ႇၸွမ်းၵၼ်ၼႆၶႃႈၼႃႇၼေႃႈ။ Have you had breakfast? သူၵိၼ်ၶဝ်ႈၼႆယဝ်ႉႁႃႉ။ Have you had lunch? သူၵိၼ်ၶဝ်ႈဝၼ်းယဝ်ႉႁႃႉ။ Have you had your meal? Have you had dinner? ၼႆၶႃႈၼေႃႈ။ Have you had dinner? သူၵိၼ်ၶဝ်ႈၶမ်ႈယဝ်ႉႁႃႉ။ Have you had your meal? Have you had your meal? သူၵိၼ်ၶဝ်ႈယဝ်ႉႁႃႉ။ Yes, I have. ႁဝ်းၵိၼ်ယဝ်ႉယဝ်ႉ။ No, I haven't. ႁဝ်းပႆႇၵိၼ် ႁိုဝ်ဝႃႈ ပႆႇလႆႈၵိၼ်ၼႆၶႃႈၼႃႇ။ Good morning. မႂ်ႇသုင်ၵၢင်ၼႂ်။ Good afternoon. မႂ်ႇသုင်ၵၢင်ဝၼ်း။ Good evening. မႂ်ႇသုင်ၵၢင်ၶမ်ႈ ႁိုဝ်ဝႃႈ မႂ်ႇသုင်တၢမ်းၶမ်ႈၼႆၶႃႈၼေႃႈ။ Good night. Good night. ၾၼ်လီ ၾၼ်လီၼႃႇ ၼႆၶႃႈၼေႃႈ။ Hi ၵေႃႈမႂ်ႇသုင်၊ Hello ၵေႃႈမႂ်ႇသုင်မိူၼ်ၵၼ်ၵူၺ်းၶႃႈၼေႃႈ။ Have you had How's it going? How's it going? ပဵၼ်ႁိုဝ်ၽွင်ႈ။ Where have you been? သူၵႂႃႇလႂ်မႃး။ How have you been? သူပဵၼ်ႁိုဝ်ၽွင်ႈ ယူႇလီယူႇႁႃႉ။ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ၶလိပ်ႉၼႆႉၵေႃႈ တေမီးၵႃႈၼႆႉၵွၼ်ႇၼႆၶႃႈၼႃႇ။ ၵေႃႈမႃးႁူပ်ႉထူပ်းၵၼ်မႂ်ႇထႅင်ႈ။